ၽူႈယိင်းဢၼ်ႁၼ်ယူႇၼႆႉ မၼ်းလႆႈၵျၢင်ႉၵမ်ၽႃႇဝၼႃႇသေ မၼ်းၼၢင်းလႆႈတွင်းၶိုၼ်းၸၢတ်ႈၵွၼ်ႇဝၼ်းလင်ၸဵတ်းၸၢတ်ႈၼႆၶႃႈဢေႃႈ။ ဢၼ်လီဢၢမ်းတႄႉၵေႃႈ မၼ်းၼၢင်းၼႆႉ ဢမ်ႇၸႂ်ႈၸၢဝ်းပုတ်ႉထ ပဵၼ်ၸၢဝ်းဢိတ်ႉသလၢမ်ႇၶႃႈဢေႃႈ။ ၵူၼ်းၼႂ်းမုင်းႁေႃႁိူၼ်းၶဝ်ၼႆႉ ပဵၼ်ၸၢဝ်းဢိတ်ႉသလၢမ်ႇတင်းမူတ်းၶႃႈၼႃႇ။ ၵူၺ်းၵႃႈ မၼ်းၼၢင်းၵူၺ်း လႆႈမႃးၶဝ်ႈၼႂ်းၸၢဝ်းပုတ်ႉထသေ လႆႈႁူႉႁၼ်တြႃးၸႅတ်ႈၸၢင်ႇၶႃႈဢေႃႈ။ ၽွင်းမၼ်းၵျၢင်ႉၵမ်ၽႃႇဝၼႃႇယူႇၼၼ်ႉ မၼ်းလႆႈႁၼ်ၼမိၵ်ႈၼၵႃးယူႇတႃႇသေႇ ၸိူင်ႉၼႆၶႃႈၼႃႇ။ ၵူၺ်းၵႃႈ မၼ်းၼၢင်းၵေႃႈ ဢမ်ႇႁူႉဝႃႈ ဢၼ်ၼႆႉပဵၼ် ၸၢတ်ႈၵွၼ်ႇဝၼ်းလင်မၼ်းၼၢင်း။ ၽွင်းမၼ်းၼၢင်းၵႂႃႇလၢတ်ႈၼႄ ယေႃးၵီႇ ၸိူဝ်းၵျၢင်ႉၵမ်တြႃးၼၼ်ႉၵေႃႈ ယေႃးၵီႇၶဝ်ၸင်ႇလႆႈလၢတ်ႈၼႄဝႃႈ ဢၼ်ၼႆႉပဵၼ်လွင်ႈၸၢတ်ႈၵွၼ်ႇဝၼ်းလင်ၼႆၶႃႈဢေႃႈ။ ဝၢႆးလင်မၼ်းၼၢင်းၵျၢင်ႉၵမ်ၽႃႇဝၼႃႇယဝ်ႉၵေႃႈ မၼ်းလႆႈမႃးလၢတ်ႈၼႄၶိုၼ်းတီႈ ၸဝ်ႈတႄးဢိင်းၵူႇ လွင်ႈမၼ်းတွင်းလႆႈၶိုၼ်းၸၢတ်ႈၵွၼ်ႇဝၼ်းလင်ၸဵတ်းၸၢတ်ႈၼၼ်ႉၶႃႈဢေႃႈ။ မၼ်းၼၢင်းလၢတ်ႈၼႄဝႃႈ ၸၢတ်ႈထီႉၼိုင်ႈၼႆႉ မၼ်းၼၢင်းလႆႈပဵၼ်ၵူၼ်းထဝ်ႈ ဢႃႇယု 90 ပၢႆ။ မၼ်းၼၢင်းလႆႈထူပ်းႁၼ်ၶိုၼ်းဝႃႈ ၵူၼ်းထဝ်ႈၵေႃႉၼၼ်ႉ လႆႈတၢႆယူႇတၢင်းၼွၵ်ႈဝၢၼ်ႈ လႆႈပဵၼ်တၢင်းပဵၼ် သဵၼ်ႈလိူတ်ႈဢွၵ်းဢွၵ်ႇၶၢတ်ႇသေ လႆႈလူႉတၢႆၵႂႃႇ။ ၵူၺ်းၵႃႈဝႃႈ တူဝ်တၢႆမၼ်းၼၢင်းၼၼ်ႉ လႆႈမီးယူႇၼွၵ်ႈဝၢၼ်ႈ ယွၼ်ႉဝႃႈ ၵူၼ်းတၢႆၼွၵ်ႈဝၢၼ်ႈၼႆႉ တေဢဝ်ၶဝ်ႈၼႂ်းဝၢၼ်ႈဢမ်ႇလႆႈ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းလႆႈထူပ်းႁၼ်ၶိုၼ်းၸၢတ်ႈၼိုင်ႈၶႃႈၼႃႇ။ ၽိူဝ်ႇထိုင်မႃးထႅင်ႈၸၢတ်ႈၼိုင်ႈ မၼ်းၼၢင်းလႆႈပဵၼ်ၶႄႇ ၽွင်းၼၼ်ႉပဵၼ်ပၢၼ်ၸဝ်ႈပၢၼ်ၶုၼ် ၸိူင်ႉၼႆၶႃႈၼႃႇ။ ပိူၼ်ႈဢၢင်ႈဢဝ်မၼ်းၼၢင်းၵႂႃႇဢၢပ်ႈပၼ်တၢင်ႇမိူင်း ၸိူင်ႉၼႆ။ ၵူၺ်းၵႃႈ မၼ်းဢမ်ႇၽွမ်ႉ မၼ်းၼၢင်းဢဝ်ႁူဝ်မၼ်း လေႃႇသႂ်ႇတီႈၽႃဢုတ်ႇသေၼႆ မၼ်းၼၢင်းလႆႈလူႉတၢႆၵႂႃႇၼႆၶႃႈဢေႃႈ။ ဝၢႆးလင်မၼ်းၼၢင်းလူႉတၢႆၵႂႃႇယဝ်ႉ မၼ်းၼၢင်းၵေႃႈလႆႈတူၵ်းငရၢႆး။ မၼ်းၼၢင်းလၢတ်ႈၼႄဝႃႈ ၽွင်းမၼ်းတူၵ်းငရၢႆးၼႆႉၵေႃႈ မၼ်းၵႂႃႇမီးယူႇၼႂ်းမေႃႈငရၢႆး ၸိူင်ႉၼႆ။ ပိူၼ်ႈတေဢဝ်မႆႉမႃးသႄႇသႄႇတမ်တမ်မၼ်း ၸိူင်ႉၼႆ။ မႆႈၵေႃႈမႆႈႁႅင်းၼႃႇ ၸဵပ်းၵေႃႈၸဵပ်းႁႅင်းၼႃႇၼႆၶႃႈဢေႃႈ။ ဝၢႆးလင်မၼ်းၼၢင်းတူၵ်းငရၢႆးယဝ်ႉ မၼ်းလႆႈမႃးပဵၼ်ၼၵႃးၶႃႈၼႃႇ။ ဝၢႆးလင်မၼ်းပဵၼ်ၸၢတ်ႈၼၵႃးယဝ်ႉၵေႃႈၼႆ မၼ်းလႆႈမႃးပဵၼ်ၵူၼ်းၽၢၼ်လွႆးၶူဝ်းၼႂ်းဝတ်ႉၵျွင်း ၸိူင်ႉၼႆၶႃႈဢေႃႈ။ မၼ်းၽၢၼ်ႁႅင်းၼႃႇလႄႈ သင်မၼ်းလွႆးၶူဝ်း မၼ်းၸင်ႇလႆႈၵိၼ်ၶဝ်ႈ ၸိူင်ႉၼႆၶႃႈဢေႃႈ။ ၽွင်းမၼ်းလွႆးပၼ်သၢင်ႇၵၢၼ်းယူႇၼၼ်ႉၵေႃႈၼႆ မၼ်းၼၢင်းၵိုင်ႉၵၢင်ႉ သဵၼ်ႈလိူတ်ႈဢွၵ်းဢွၵ်ႇၶၢတ်ႇသေ လႆႈလူႉတၢႆၵႂႃႇၶႃႈဢေႃႈ။ ထႅင်ႈၸၢတ်ႈၼိုင်ႈသမ်ႉ မၼ်းၼၢင်းလႆႈမႃးပဵၼ်တိုၵ်ႇလိူၼ်ၶႃႈၼႃႇ။ ၸၢတ်ႈဢၼ်ပဵၼ်တိုၵ်ႇလိူၼ်ၼၼ်ႉၵေႃႈ မၼ်းၼၢင်းထုၵ်ႇၺႃးၵူၼ်းယဵပ်ႇမၼ်းလူႉတၢႆၵႂႃႇ။ ဝၢႆးလင်ၸၢတ်ႈၼၼ်ႉယဝ်ႉ မၼ်းလႆႈမႃးၵိူတ်ႇပဵၼ်ၵလႃးၶႃႈၼႃႇ ပဵၼ်ၸၢဝ်းဢိတ်ႉသလၢမ်ႇၼင်ႇၵၼ်။ ၼႂ်းၸၢတ်ႈၼၼ်ႉ ၽွင်းၸဝ်ႈၶဝ်မႃးတုင်းသွမ်း မၼ်းဢမ်ႇလွင်းၶဝ်ႈၽၵ်းသေဢမ်ႇၵႃး လႆႈဢဝ်သပိတ်ႈၸဝ်ႈၶဝ်တႅၵ်ႇလႄႈ တေႃႇထိုင်ၸၢတ်ႈၼႆႉၵေႃႈၼႆ မၼ်းၼႆႉလႆႈပဵၼ်တၢင်းပဵၼ် ၵဵဝ်ႇၵပ်းလွင်ႈၵွၵ်းႁူဝ် ႁူဝ်မၼ်းၼႆႉတေၸဵပ်းတေၶႆႈယူႇတႃႇသေႇ ၸိူင်ႉၼႆၶႃႈဢေႃႈ။ ၼႂ်းၸၢတ်ႈၼႆႉၵေႃႈၼႆ မၼ်းလႆႈပဵၼ်ၽေးၵိုင်ႉၵၢင်ႉသေ လႆႈၽႃႇတတ်းၵွၵ်းႁူဝ်မၼ်းဝႆႉၶႃႈဢေႃႈ။ ၽွင်းမၼ်းႁူႉႁၼ်ၸိူင်ႉၼၼ်ၵေႃႈၼႆ မၼ်းၼၢၼ်ႉၵူဝ်ႁႅင်းၼႃႇယဝ်ႉ။ ၵွပ်ႈၼၼ် ဝူတ်ႈၵမ်ႇဢၼ်မၼ်းႁဵတ်းမႃးၸိူဝ်းၼႆႉ မၼ်းဢမ်ႇၶႂ်ႈဢဝ်ၵႂႃႇၸၢတ်ႈၼႃႈယဝ်ႉလႄႈ မၼ်းလၢတ်ႈဝႃႈ မၼ်းၶႂ်ႈသုတ်းသဵင်ႈၸၢတ်ႈၼႆႉၼႆၶႃႈဢေႃႈ။ ၵမ်းလိုၼ်းမႃး မၼ်းၼၢင်းလၢတ်ႈၼႄဝႃႈ ပုတ်ႉထၽႃႇသႃႇၼႆႉ ပဵၼ်ဢၼ်ၸႅတ်ႈၸၢင်ႇသေပိူၼ်ႈလႄႈၼႆ ပဵၼ်ဢၼ်ၵတ်းယဵၼ်သေပိူၼ်ႈယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်သဵင်ၵၢင်ၸႂ် ၸၢဝ်းဢိတ်ႉသလၢမ်ႇၶႃႈၼေႃႈ ဢၼ်တီႈလႆႈမႃးၼင်ႈၵျၢင်ႉၵမ်ၽႃႇဝၼႃႇသေ မႃးလၢတ်ႈၼႄၶိုၼ်း လွင်ႈမၼ်းၼၢင်းတွင်းၸၢတ်ႈၵွၼ်ႇဝၼ်းလင်ၼၼ်ႉၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶဝ်လႆႈၸႂ်ထွမ်ႇလွင်ႈၸိူင်ႉၼႆၼႆ ၶႅၼ်းတေႃႈတဵၵ်းပၼ်ႁူဝ်ၸႂ်လႄႈ သိုပ်ႇပိုၼ်ၽႄႈပၼ်သေၵမ်းၶႃႈ။ ယိၼ်းၸူမ်းၶႃႈဢေႃႈ။